မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ မိူဝ်ႈလဵဝ် ဝၢၼ်ႈမိူင်းႁဝ်းၶဝ်ၼႆႉၼေႃႈ။ ဢေႃႈၶႃႈ ၼၼ်ႉၶႃႈၼေႃႈ တၢင်းၵူၼ်းႁေႃၼႆႉ မီးတၢင်းၼၼ်ႉၶႃႈၼေႃႈ။ ႁဝ်းၶႃႈ တေၼင်ႈၵႃးမၼ်း တၢင်းမၼ်းၵေႃႈ တေမိူၼ်ၼႆၶႃႈ။ ၵေႃႈၶဝ် ယဝ်ႉၵေႃႈ တေမီးပႃႇမႆႉပႃႇတွၵ်ႇၸိူင်ႉၼႆၶႃႈၼေႃႈ။ တၢင်းႁဝ်းၵေႃႈ ဢမ်ႇၶႅမ်ႉၵႂႃႇၶႃႈ ၶႅမ်ႉတႄႉၵေႃႈ ၵေႃႈဝႃႈ မိူဝ်းလႆႈယူႇၶႃႈၼေႃႈ။ ၼႆႉၶႃႈ ၶႅမ်ႉၼႃႇၶႃႈ ၶႅမ်ႉတႄႉၶႃႈ ၵေႃႈဝႃႈ ၶုၼ်မုၵ်ႉၵေႃႈ ၼမ်ဢိတ်းၶႃႈ ၵမ်းၼႆႉတႄႉၵေႃႈ ၶႅမ်ႉယူႇၼႆၶႃႈၼေႃႈ ၼႆၶႃႈၼေႃႈ။ A few moments later. မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈမႃးလႄႇ တၢင်းဝၢၼ်ႈလူင်ငႄႈၸႅၼ်ႇၼႆႉၶႃႈ ပဵၼ်တီႈၶူဝ်ယွင်ႉၼႆၶႃႈၼေႃႈ။ တူၺ်းတၢင်းမႃးၶႃႈ တႄႇဝႃႈ ၼမ်ႉတၢင်းၼမ်ႉမႃးလႆႈၶႃႈ ဢမ်ႇလႆႈထၢႆႇၶႃႈၼေႃႈ။ ဢေႃႈ ၼႂ်းတီႈတၢင်းၶၢမ်ႈၶူဝ်မိူင်းႁဝ်းၵေႃႈမီးၶႃႈၼေႃႈ၊ ဢမ်ႇၸႂ်ႈဝႃႈမိူင်းထႆးၵေႃႈမီးၶႃႈ၊ ၼႂ်းမိူင်းႁဝ်းၵေႃႈမီးယူႇၶႃႈၼႆႉ။ ၸိုဝ်ႈမၼ်းႁွင်ႉၶူဝ်ယွင်ႉၼႆၶႃႈဝႃႈ ၵႃႈၼၼ်ႉၼႃႇ။ ဢေႃႈၶႃႈ တီႈၼႆႈ ႁဝ်းၶႃႈ တေလူင်းၶိုၼ်းလႆႈၼိူဝ်ၶူဝ်မၼ်းၶႃႈၼေႃႈ ဝႃႈမၼ်းမိူၼ်ႁိုဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၸဝ်ႈၶူးႁဝ်းၼႆၶႃႈၼေႃႈ တေဢွၼ်ႁဝ်းၶဝ်ႈမႃးလႄႇၼႆၶႃႈ။ ႁဝ်းၶႃႈ ႁဝ်းတူၺ်းတၢင်းၼႂ်းမၼ်းၶႃႈၼေႃႈ။ တၢင်းတႂ်ႈမၼ်းလႆႈလိုၵ်ႉၼႃႇၶႃႈ တၢင်းတႂ်ႈမၼ်းလႆႈလိုၵ်ႉၼႃႇၼႆၶႃႈ။ တီႈၼႆႈၼႃႇ တီႈသုင်ၼႂ်းမိူင်းထႆးၶႃႈၼႆႉၼႃႇ တီႈတႂ်ႈမၼ်းလိုၵ်ႉၼႃႇၶႃႈ။ ဢူဝ်ႈ ၵႂႃႇမႃးၵေႃႈ ဢမ်ႇၶႅၼ်းပႆၶႃႈ ဢူၺ်းၵေႃႉ တိုၵ်ႉမႃးမႂ်ႇမႂ်ႇ ဢမ်ႇၶႅၼ်းပႆၶႃႈ ၼၼ်ႉၼႆႉ။ တူၺ်းဢၼ်ၼိုင်ႈ ၶူဝ်ၼႆႉၶႃႈၼေႃႈ မၼ်းယွပ်ႇၼႆႉၼႃႇၶႃႈၼႆႉ။ လဵဝ်မၼ်းၵေႃႈ ၵူၼ်းပႆႇယၢမ်ႈၶႃႈၼေႃႈ။ ဢဝ်လူဝ်ႇ ၸႂ်ဢုၼ်ႇဢိၼ်ႇၵႂႃႇဝႃႈ မႃးတၢင်းၼႂ်းၼႃႇ မၼ်းၵေႃႈယူႇၼႂ်းၵၢင်ၶႃႈလႄႈ။ မၼ်းယွပ်ႇႁႅင်းၶႃႈ။ ပေႃးပဵၼ်မိူဝ်ႈၼၼ်ႉ ၶႅၼ်းႁတ်းၶၢမ်ႈဢိတ်းလႆႈ။ ၸႂ်ႈၶႃႈ။ မိူဝ်ႈပဵၼ်မႆႉ ဢမ်ႇလႆႈလဵၵ်ႉၼႆႉ။ ဢလူဝ်း ၶႃႈမႃးႁႂ်ႈၸႂ်မႃးၶိုၼ်ႈၼၼ်ႉၼႃႇ ယွပ်ႇဢႃႈ။ ၼႆႉပဵၼ်ၶူဝ်ယွင်ႉထုင်ႉလၢင်းသႂ်ၼႆၶႃႈ ပဵၼ်ၶူဝ်ယွင်ႉၶႃႈၼေႃႈ။ ႁဝ်းၶႃႈမႃး တေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ သင်ၸိူဝ်ႉ ဢူၺ်းၵေႃႉၸိူဝ်းပႆႇယၢမ်ႈမႃး ပႆႇယၢမ်ႈႁွတ်ႈၼႆ ၶႂ်ႈႁၼ်ၶႂ်ႈတူၺ်းၼႆၵေႃႈ မႃးတူၺ်းၸွမ်းၶႃႈၶႃႈၼေႃႈ။ သင်ၸိူဝ်ႉ ဢူၺ်းၵေႃႉၶဝ်ၸိူဝ်းၶႂ်ႈႁၼ်ၵေႃႈ တၢင်းတႂ်ႈၼႃႇ ၼႆႉတေမိူၼ်ၼႆၶႃႈ။ ၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉ သင်ၸိူဝ်ႉ ဢူၺ်းၵေႃႉ ၶႂ်ႈႁၼ်ၼမ်ႉတၢင်းတႂ်ႈၼႆႉ တေမိူၼ်ၼႆၶႃႈ ဢူၺ်းၵေႃႉၶဝ်။ ၼမ်ႉလၢင်းသႂ်ၼႆႉၶႃႈ ၸိုဝ်ႈမၼ်းတေႁွင်ႉထုင်ႉၼမ်ႉလၢင်းသႂ်ဢႃႈ။ ၶူဝ်ၵေႃႈမီးတၢင်းၼၼ်ႉၼေႃႈ တူၺ်းလႄႈ။ ဢေႃႈ တီႈတႂ်ႈပုၼ်ႉၼေႃႈ။ ဢေႃႈ တီႈၼၼ်ႈ ၶႃႈတူၺ်းတီႈၼမ်ႉတၢင်းတႂ်ႈၼႃႇ ၼႆၶႃႈၼေႃႈ ဝႃႈမၼ်းမိူၼ်ၼႆၶႃႈ။ ၼၼ်ႉၵေႃႈ ၼမ်ႉမၼ်းတေမိူၼ်ၸိူင်ႉၼႆၶႃႈၼေႃႈ။ ဢေႃႈ တေလိုၵ်ႉယူႇၼႆၶႃႈ တေလိုၵ်ႉယူႇမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉ မၼ်းတေၶူဝ်မၼ်းတေယွပ်ႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈ မီးလူတ်ႉမႃးၶႃႈ မီးလူတ်ႉမႃးၶႃႈ ၶႃႈပႂ်ႉတူၺ်းၶႃႈၼေႃႈ။ ၶႃႈတေ ၵေႃႈယူႇတၢင်းၼၼ်ႉတူၺ်း ၵူၼ်းဢဝ်လူတ်ႉၶၢမ်ႈမႃးၶႃႈၼေႃႈ။ မႃးၸိူင်ႉၶႃႈလႃႇ ၵူၼ်းယူႇၼႂ်းၼႆႉ ၶဝ်ႈၸႂ်မၼ်းပေႃးၼႆ။ ဢၼ်ၼၼ်ႉလႄႈ ၵႆႇမိူင်းႁဝ်းၼႆႉ လူတ်ႉမႃးၶႃႈလႄႈၵွၼ်ႇ။ ႁဝ်းၶႃႈမႃးတူၺ်း ပီႈၼွင်ႉၶဝ် လူတ်ႉမႃးၶႃႈ။ ဢေႃႈ ၼႆႉလူတ်ႉတႅၼ်း တႄႉမၼ်းမႃး ၼႆႉမၼ်းမႃးလႆႈယူႇၶႃႈ။ ဢလူဝ်း ၶိုၼ်း မႃးလႄႈ မႃးလႄႈ မႃးၶႃႈလႄႈ မႃးၶႃႈလႄႈ။ ၶၢၼ်ႉမႃးလူး။ ၶႃႈ တေဢွၼ်ဢူၺ်းၵေႃႉ ထွင်ႇၵၼ်တီႈတႂ်ႈၼၼ်ႉၼႆၶႃႈၼေႃႈ။ ဢူဝ်း ယွပ်ႇမၼ်းမိူၼ်ၼႆၶႃႈ ယွပ်ႇၶႅၼ်းၼႃႇၼႃႇ။ ၼႆၶႃႈ တီႈဢၼ်ဢွၼ်ႁဝ်းၶႃႈ ၸဵမ်မႃးလႄႇတီႈၼႆႈၼႆၶႃႈၼေႃႈ တီႈၼမ်ႉတီႈၶူဝ်ၼႆႉၼႆၶႃႈ။ ၼႆႉသမ်ႉပဵၼ်ၼၢင်းဢဵၵ်ႇလူင်မၼ်းၼႆၶႃႈၼေႃႈ။ ၼႆႉပဵၼ်ယူႇၸိူင်ႉၼႆၶႃႈၼေႃႈ ၵေႃႈၶႃႈ။ ၼႆၶႃႈ မႂ်ႇသုင်ၼႆၶႃႈၼႃႇ။ ၼႆႉသမ်ႉပဵၼ်ၵူၼ်းတီႈႁဝ်းၶႃႈမႃးၸွမ်းၵၼ်ၼႆၶႃႈၼေႃႈ ပဵၼ်ၸၢႆးလႅင်းၼႆၶႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵေႃႈၶႃႈ။ ၼႆႉသမ်ႉပဵၼ်ပီႈၼၢင်းလဵၵ်ႉလူင်ၼႆၶႃႈၼေႃႈ။